မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေး ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 22 လိူၼ်ထူၼ်ႈ 3 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈၼႆႉၵေႃႈ တေဢွၼ်ဢဝ် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေးႁဝ်းၶႃႈ မႃးထွမ်ႇတူၺ်းၶႃႈၼေႃႈ ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၵၢၼ်လုၵ်ႈလုမ်ႈၾႃႉ ဢိတ်းၼိုင်ႈၼႆၶႃႈၼႃႇ။ တေလႆႈဝႃႈ မိူဝ်ႈလဵဝ်ၼႆႉ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၵၢၼ်လုၵ်ႈၸိူဝ်းၼႆႉ မႃးႁႅင်းတႄႉတႄႉၼႆၶႃႈၼႃႇ ၵူႈၵေႃႉ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ ၼႆႉၵေႃႈ ယူႇတီႈဢမေႇရိၵၢၼ်ႇၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ ႁၢႆးငၢၼ်းလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၼႂ်းပီ 2022 တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ယူႇတီႈႁွင်ႈၵၢၼ်ၶၢဝ်ႇ VOA ၶႃႈၼေႃႈ ဢွၵ်ႇဝႆႉဝႃႈ ႁွင်ႈၵၢၼ်ၾၢႆႇၼွၵ်ႈမိူင်းဢမေႇရိၵၢၼ်ႇ ပိုတ်ႇၼႄ ႁၢႆးငၢၼ်းလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၼႂ်းပီ 2022 ၼၼ်ႉ လၢတ်ႈလႆႈဝႃႈ လွင်ႈရတ်ႉသျႃးပိုတ်ႇပၢင်တိုၵ်း တီႈၼႂ်းယူႇၶရဵၼ်းၼၼ်ႉ ပဵၼ်ဢၼ်ႁၢႆႉႁႅင်းဝႆႉၼႆၶႃႈ။ ၸွမ်းၼင်ႇႁၢႆးငၢၼ်းဢၼ်ယုမ်ႇယမ်လႆႈၼၼ်ႉၶႃႈ တပ်ႉသိုၵ်းရတ်ႉသျႃး ဢၼ်ၶဝ်ႈတိုၵ်းတီႈယူႇၶရဵၼ်းၼၼ်ႉၶႃႈ လႆႈဝႃႈႁႅမ်ဢဝ်ပႅတ်ႈ ဢဝ်ၵူၼ်းႁႅမ်တၢႆၼၼ်ႉၶႃႈၼႃႇၼေႃႈ။ ပႄႉၵိၼ်လူလၢႆၵူၼ်းမိူင်း ဢိၵ်ႇတင်းၶူင်သၢင်ႈပိုၼ်ႉထၢၼ်ၵူၼ်းမိူင်း လၢတ်ႈလႆႈဝႃႈပဵၼ်ၵၢၼ်ၵေႃႇၵၢၼ်ႁၢႆႉၼႂ်းပၢင်တိုၵ်းသေယဝ်ႉၵူၺ်းဢမ်ႇၵႃး တဵၵ်းတဵင်ႁႂ်ႈၵူၼ်းယူႇၶရဵၼ်းၼႆႉ ၶၢႆႉတီႈယူႇတၼ်းသဝ်း ၵႂႃႇယူႇဝႆႉတီႈၼႂ်းရတ်ႉသျႃးၸိူဝ်းၼႆႉၼႆၶႃႈ။ ႁၢႆးငၢၼ်းႁွင်ႈၵၢၼ်ၾၢႆႇၼွၵ်ႈမိူင်းၼၼ်ႉၵေႃႈၼႆ ယင်းလၢတ်ႈပႃးထႅင်ႈ လွင်ႈတီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်ၶွင်ႇသီႇသိုၵ်းမၢၼ်ႈယိုတ်းမိူင်း မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ၼၼ်ႉ လႆႈႁႅမ်ပႅတ်ႈၵူၼ်းမိူင်း ဢမ်ႇယွမ်း 2900 ၵေႃႉလႄႈ တီႉၺွပ်းၵုမ်းၶင်ၵူၼ်းၼႄၵၢင်ၸႂ် 17000 ပၢႆ။ လိူဝ်သေၼၼ်ႉ ယင်းလၢတ်ႈပႃးထိုင် လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း တီႈမိူင်းၶႄႇ ဢီႇရၢၼ်ႇ ဢႅပ်ႉၵႃႇၼိသတၢၼ်ႇ သူႇတၢၼ်ႇ ပွတ်းၸၢၼ်း သီးရီးယႃး ဢိၵ်ႇထႅင်ႈလၢႆမိူင်း ဢၼ်ဢုပ်ႉပိူင်ႇလူၺ်ႈၵၢၼ်ၸႂ်ႉဢႃႇၼႃႇ ၸိူဝ်းၼၼ်ႉၼႆၶႃႈဢေႃႈ။ ႁွင်ႈၵၢၼ်ၾၢႆႇၼွၵ်ႈမိူင်းဢမေႇရိၵၢၼ်ႇၼၼ်ႉၵေႃႈ လႆႈႁဵတ်းႁၢႆးငၢၼ်းလွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းၼႆႉမႃးၵူႈပီပီၶႃႈ ပဵၼ်ၼႂ်းၶၢဝ်းတၢင်း 40 ပီယဝ်ႉၶႃႈၼေႃႈ။ ယင်းလႆႈလၢတ်ႈထိုင်လွင်ႈငဝ်းလၢႆး ၵၢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းလႄႈ သုၼ်ႇလႆႈႁႅင်းၵၢၼ် ၼႂ်းပီ 198 မိူင်းၶႃႈၼေႃႈ။ 198 မိူင်း ၸွမ်းလႅၼ်လိၼ် လၢႆလၢႆတီႈ လၢႆလၢႆတၢင်း တူဝ်ႈတၢင်းလုမ်ႈၾႃႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈပူၼ်ႉပႅၼ်သုၼ်ႇလႆႈ ၼႂ်းပီ 2022 တီႈပူၼ်ႉမႃးၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢေႃႈ ဢၼ်ၼႆႉၵေႃႈ တေလႆႈဝႃႈ ၶၢဝ်ႇလၢၵ်ႇလၢႆးယူႇႁိုဝ်ၼႆၶႃႈၼႃႇ။ ၸွမ်ၸိုင်ႈ သီၸိၼ်ႉၽိင်ၶႃႈ ၵူႈၵေႃႉ ဢွၵ်ႇၶၢဝ်းတၢင်းၵႂႃႇတီႈရတ်ႉသျႃးၼႆၶႃႈ။ ဢေႃႈ သီၸိၼ်ႉၽိင် ဢွၵ်ႇၶၢဝ်းတၢင်းၵႂႃႇတီႈရတ်ႉသျႃး ဢုပ်ႇဢူဝ်းထိုင်ၵၢၼ်သၢင်ႈလွင်ႈၸမ်ၸႂ်ၵၼ်ၼႆၶႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 3 ပီ 2023 လိူၼ် 4 လပ်း ပီတႆး သွႆး 117 ၼီႈ ၸွမ်ၸိုင်ႈၶႄႇ သီၸိၼ်ႉၽိင် လႆႈဢွၵ်ႇၶၢဝ်းတၢင်းၵႂႃႇတီႈရတ်ႉသျႃး ပဵၼ်တၢင်းၵၢၼ်ၼႆၶႃႈ။ သိုဝ်ႇၶၢဝ်ႇရတ်ႉသျႃး လၢႆလၢႆသိုဝ်ႇၶၢဝ်ႇ လႆႈပိုတ်ႇလၢတ်ႈၼႄ ၶေႃႈၵႂၢမ်းလၢတ်ႈ ၸွမ်ၸိုင်ႈမိူင်းၶႄႇ သီၸိၼ်ႉၽိင် ၵဵဝ်ႇၵပ်းလူၺ်ႈလွင်ႈၸမ်ၸႂ်ၵၼ် ၼႂ်းၵႄႈၵၢင်ၶႄႇလႄႈတင်းရတ်ႉသျႃး ဢၼ်မီးမႃးပီယၢဝ်းၶၢဝ်းႁိုင်ထိုင် 70 ပီလိူဝ်လိူဝ်ၼၼ်ႉ တင်းသွင်ၾၢႆႇၼၼ်ႉၶႃႈၼေႃႈ။ တင်းသွင်ၾၢႆႇၼၼ်ႉၵေႃႈ လႆႈမီးလွင်ႈႁူမ်ႈၼႃႈၵၢၼ်ၵၼ် ဢၼ်လႆႈႁၼ်ယူႇလၢႆလွင်ႈလၢႆဢၼ်လႄႈ မီးလွင်ႈယုမ်ႇယမ်တၢင်းၵၢၼ်မိူင်းတေႃႇၵၼ်သေ ၵမ်ႉထႅမ်ၸွႆႈထႅမ်ၵၼ်မႃး။ ၼႂ်းလွင်ႈၸမ်ၸႂ်ၵၼ် မိူင်းတေႃႇမိူင်းၼၼ်ႉၵေႃႈ လႆႈမီးလွင်ႈႁူမ်ႈမိုဝ်းၵၼ် ၵူႈပႃႈၵူႈၾၢႆႇယူႇလႄႈ ၼႄႁႂ်ႈႁၼ်ထိုင်လွင်ႈပဵၼ်ဢူၺ်းလီဢၼ်ယိုၼ်းယၢဝ်း ၵမ်ႉသၢင်ႈပၼ် ႁႂ်ႈမၼ်ႈၵိုမ်းၶိူင်ႇၶမ်ႉ ႁူမ်ႈထိုင် လွင်ႈႁူမ်ႈၼႃႈၵၢၼ်ၵၼ်ယူႇတႃႇသေႇ ဝႃႈၼႆဢေႃႈ။ လိူဝ်သေၼၼ်ႉၶႃႈၼႃႇ သီၸိၼ်ႉၽိင် ယင်းလၢတ်ႈပႃးထႅင်ႈ ၶႄႇလႄႈတင်းရတ်ႉသျႃးၼၼ်ႉၼႆ ထုၵ်ႇလီႁူမ်ႈမိုဝ်းၵၼ်လႄႈ ဝၢင်းၽႅၼ်ၵၢၼ် တႃႇတေသၢင်ႈငိူၼ်ႈၶႆဢၼ်လီတေႃႇလွင်ႈႁူမ်ႈမိုဝ်းၾၢႆႇၵၢၼ်လူင်းတိုၼ်း ဢၼ်ပၼ်ၽွၼ်းလီလႄႈ ယုၵ်ႉၼမ်ႉၵတ်ႉ လွင်ႈၸမ်ၸႂ်ၶွင်ၵူၼ်းမိူင်းတင်းသွင်ၾၢႆႇ လႅၵ်ႈလၢႆႈၾိင်ႈငႄႈၾိင်ႈထုင်းၵၼ် ႁူမ်ႈထိုင်လွင်ႈၶိုပ်ႈၼႃႈၶွင်ၵူၼ်းမိူင်းၸိူဝ်းၼႆႉၼႆၶႃႈ။ ယင်းသင်ႇလၢတ်ႈပႃးထႅင်ႈဝႃႈ ၵူႈလွင်ႈဢွင်ႇမၢၼ်ၼၼ်ႉၶႃႈၼေႃႈ တေမီးၵၢၼ်လူင်းမိုဝ်းႁဵတ်းသၢင်ႈ ယွၼ်ႉပိူဝ်ႈၼၼ်လႄႈ ၸွမ်းလူၺ်ႈၶႄႇလႄႈတင်းရတ်ႉသျႃး ဢၼ်ပဵၼ်ၽူႈႁူမ်ႈၵၢၼ်ၵၼ်ၼၼ်ႉ တေသိုပ်ႇပွင်သၢင်ႈၼႃႈၵၢၼ်ၵႂႃႇ ႁႂ်ႈၶိုၼ်ႈယႂ်ႇၶိုပ်ႈၼႃႈမႃးတိၵ်းတိၵ်းယူႇ ဢမ်ႇႁၢင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈတူင်ႉၼိုင် ၽူႈၼမ်းၶႄႇၵႂႃႇတီႈရတ်ႉသျႃးၼႆၶႃႈၼႃႇ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃႇ ၽွင်းယၢမ်းမိူဝ်ႈလဵဝ်ၼႆႉ ငဝ်းလၢႆးလွင်ႈတူင်ႉၼိုင်ၵၢၼ်မိူင်း ၵၢၼ်သိုၵ်းလုၵ်ႈလုမ်ႈၾႃႉၼႆႉၵေႃႈ ႁဝ်းၶႃႈႁၼ်လႆႈတႅၵ်ႇလႅင်းၶႃႈၼေႃႈ။ ဢမေႇရိၵၢၼ်ႇၼႆႉၵေႃႈ ၶတ်းၸႂ်ႁူမ်ႈမိုဝ်းၸွမ်း သၢင်ႈလွင်ႈၸမ်ၸႂ်ၸွမ်းလၢႆလၢႆမိူင်းၶႃႈၼေႃႈ။ ဢမ်ႇဝႃႈတေပဵၼ်ၵူဝ်းရီးယႃး ၸၢၼ်း ယဝ်ႉၵေႃႈ မိူင်းဝႅတ်ႉၼၢမ်း ၾီႇလိပ်ႉပိၼ်း ၸိူဝ်းၼႆႉၶႃႈၼေႃႈ လၢႆလၢႆမိူင်း တီႈဢၼ်ၶဝ်ၽိုၵ်းသိုၵ်းႁူမ်ႈၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၸိူဝ်းၼႆႉၶႃႈၼႃႇ။ တၢင်းပွတ်းတွၼ်ႈ ၸပၢၼ်ႇဝႃႈ ၵူၼ်းယူးရူပ်ႉဝႃႈလႄႈ ၸိူဝ်းၼႆႉၼႆၶႃႈၼေႃႈ။ ယဝ်ႉလႄႈ ပေႃးဝႃႈႁဝ်းၶႃႈမႃးတူၺ်း မိူင်းတီႈဢၼ်ပဵၼ် ၾၢႆႇရတ်ႉသျႃးၶဝ် ၶႄႇၶဝ်ၼႆႉၵေႃႈ ၶဝ်ၵေႃႈၶတ်းၸႂ်ၶဝ်ႈႁႃၵၼ်ၶႃႈၼေႃႈ။ ငဝ်းလၢႆးလူၵ်ႈၼႆႉ မၼ်းပဵၼ်ဝႆႉႁဵတ်းၸိူင်ႉၼႆ။ ပေႃးဝႃႈႁဝ်းၶႃႈမႃးတူၺ်း လုမ်ႈၾႃႉမိူင်းၵူၼ်းႁဝ်းၶႃႈ မိူဝ်ႈလဵဝ်ၼႆႉ ငဝ်းလၢႆးၵၢၼ်မိူင်းၼႆႉ မၼ်းမိူၼ်ပဵၼ်ဝႆႉသွင်ၵိူင်း ၸွင်ႇပီႈၼွင်ႉၶႃႈဝႃႈၸိူင်ႉၼၼ်ၼႃႇ ၵိူင်းဢမေႇရိၵၢၼ်ႇလႄႈ ၵိူင်းၶႄႇၼႆၶႃႈၼေႃႈ။ ဢေႃႈၶႃႈ ယဝ်ႉလႄႈ မိူင်းတီႈဢၼ်ယူႇၼႂ်းၵႄႈၼႂ်းၵၢင်ၵေႃႈ ယၢပ်ႇၽိုတ်ႇၼင်ႇၵဝ်ႇၼႃႇ။ မၼ်းၵေႃႈမိူၼ်ၸိူင်ႉဝႃႈၼၼ်ၼေႃႈ ပေႃးဝႃႈမၼ်းမီးသွင်ၾၢႆႇ သွင်မူႇသွင်ၸုမ်းၼႆၵေႃႈ ၵမ်းၸုမ်းၼၼ်ႉၵေႃႈဝႃႈ ႁဵတ်းသင်သူဢမ်ႇမႃးပဵၼ်ၸႂ်ႁဝ်း၊ ၸုမ်းၼၼ်ႉၵေႃႈ ႁဵတ်းသင်သူဢမ်ႇမႃးပဵၼ်ၸႂ်ႁဝ်းၼႆ မၼ်းၵေႃႈတေပဵၼ်ႁဵတ်းၼၼ်ၶႃႈၼႃႇၼေႃႈ။ ၼၼ်ႉၼေႃႈၶႃႈ မၼ်းၵေႃႈပဵၼ်လွင်ႈတီႈဢၼ်လၢႆလၢႆမိူင်းၼႆႉ ပိူၼ်ႈၵေႃႈတႅပ်းတတ်းၸႂ်ယၢပ်ႇ ၵဵဝ်ႇၵပ်းလွင်ႈၼႆႉ ႁဵတ်းၸိူင်ႉၼႆၼႃႇ။ ၵွပ်ႈပိူဝ်ႈဝႃႈ လၢႆလၢႆမိူင်းၼႆႉ ပိူၼ်ႈၵေႃႈၶႂ်ႈႁဵတ်းၵေႃႉတင်းသွင်မိူင်းၼၼ်ႉၶႃႈၼႃႇၼေႃႈ။ သွင်မိူင်းမႁႃႇဢမ်းၼၢတ်ႈၼႆႉ ၽႂ်ၽႂ်ၵေႃႈၶႂ်ႈႁဵတ်းၵေႃႉၸွမ်း ႁဵတ်းၸိူင်ႉၼႆ။ ဢေႃႈ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးတူၺ်းတၢင်းၶဝ်တႄႉၵေႃႈ ၶဝ်ၵေႃႈၶႂ်ႈဝႃႈ ဢူဝ်ႇၶေႇ ပေႃးမႃးပဵၼ်ၾၢႆႇႁဝ်းၵေႃႈ မႃးပဵၼ်ၾၢႆႇႁဝ်း ၶဝ်တႄႉၵေႃႈ ၶႂ်ႈပဵၼ်ႁဵတ်းၸိူင်ႉၼႆၵၼ် ႁဵတ်းၼၼ်ၼႃႇၼေႃႈ။ ဢေႃႈ ငဝ်းလၢႆးလူၵ်ႈလုမ်ႈၾႃႉၼႆႉ မၼ်းတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇၼႆၵေႃႈ ႁဝ်းၶႃႈပႂ်ႉတူၺ်းၶႃႈၼႃႇ။ ဢၼ်လၢႆလၢႆၵေႃႉ ပၵ်းတႃပႂ်ႉတူၺ်းထႅင်ႈၼႆႉ ၵဵဝ်ႇၵပ်းလွင်ႈငိုၼ်းၶႃႈၼႃႇ။ ပေႃးဝႃႈငိုၼ်း US တူၵ်းၼႆႉ ႁိုဝ် ငိုၼ်းၶႄႇတေၸၢင်ႈၶိုၼ်ႈမႃးႁိုဝ် ငိုၼ်းၶွင်ရတ်ႉသျႃးတေၶိုၼ်ႈမႃးၼႄႇ လႄႈၸိူင်ႉၼႆ မၢင်ၵေႃႉၵေႃႈ ယင်းဝူၼ်ႉထိုင်ပႃးၼႂ်းတွၼ်ႈၼၼ်ႉယဝ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ပေႃးဝႃႈငိုၼ်းတေႃႇလႃႇတူၵ်းၼႆၼႆႉ ၶဝ်ၵူၺ်းၵႃႈ လၢႆလၢႆၵေႃႉၵေႃႈ ယုမ်ႇယမ်ဝႃႈ တၢင်းၾၢႆႇလူင်ပွင်ၸိုင်ႈၶဝ် ပိူၼ်ႈၵေႃႈတေဢမ်ႇယွမ်းပၼ်ႁႂ်ႈမၼ်းတူၵ်းယူႇ ႁဵတ်းၼႆၼၼ်ႉၼႃႇ။ ၶၼ်ငိုၼ်း US ၼႆႉ ၶိုၼ်ႈမႃးဢိတ်းၶႃႈၼႃႇ 1 တေႃႇလႃႇ US ၼႆႉ လႅၵ်ႈလႆႈ 34.42 ၶႃႈ။ ၵေႃႈတေလႆႈဝႃႈ ၶိုၼ်ႈမႃးဢိတ်းၼိုင်ႈ ဢိတ်းၼိုင်ႈၵူၺ်း တိုၵ်ႉပဵၼ်ၶိတ်ႇသီလႅင်ယူႇၶႃႈၼႃႇ။ ပေႃးပဵၼ်ငိုၼ်းမၢၼ်ႈၶႃႈလူး 1 US ၼႆႉ လႅၵ်ႈလႆႈငိုၼ်းမၢၼ်ႈ 2099 ၼႆၶႃႈ။ ဢၼ်ၼႆႉၵေႃႈ ၶိုၼ်ႈမႃးဢိတ်းၼိုင်ႈ ၸိူင်ႉၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း 1 US လႅၵ်ႈလႆႈငိုၼ်းၶႄႇ 6.88 ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း 1 ယွၼ်ႇ 1 ယွၼ်ႇၼႆႉ တေလႅၵ်ႈလႆႈငိုၼ်းထႆး ငိုၼ်းမၢၼ်ႈၵႃႈႁိုဝ် 1 ယွၼ်ႇၼႆႉ လႅၵ်ႈလႆႈငိုၼ်းမၢၼ်ႈ 305 ၼႆၶႃႈၼႃႇ။ ဢၼ်ၼႆႉပဵၼ်ၶၼ်လႅၵ်ႈငိုၼ်းတီႈၼႂ်းၵူးၵိူဝ်ႇၶႃႈ။ ပေႃးဝႃႈပဵၼ်ထႆးၶႃႈလူး 1 ယွၼ်ႇ တေလႅၵ်ႈလႆႈငိုၼ်းထႆး 5 ဝၢတ်ႇၼႆၶႃႈၼေႃႈ။ ၵေႃႈတေလႆႈဝႃႈ ဢမ်ႇၶိုၼ်ႈလူင်းၶႃႈ တွၼ်ႈတႃႇငိုၼ်းၶႄႇလႄႈၶႃႈ။ ယိၼ်းၸူမ်းၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ႁဝ်း ၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလႆႈယူႇၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။